ၼႆႉ သိၼ်ၼႆႉ ၸွင်ႇမၼ်ႈမၼ်ႈ သိၼ်မၼ်ႈၼႆႉ ပေႃးသိၼ်မၼ်ႈၵေႃႈ မၼ်းပဵၼ်သင်ၼႆ သၼ်မၼ်းမိၼ်ႈဝႃႈ မၼ်းပဵၼ်သင်ၵေႃႈ ပေႃးသိၼ်မၼ်ႈၵေႃႈ ပဵၼ်သိၼ်မၼ်ႈၼႃႇ၊ ပေႃးသိၼ်မၼ်ႈၵေႃႈ ပဵၼ်သၼ်မိၼ်ႈ။ ပဵၼ်သင်ၵေႃႈ သၼ်မိၼ်ႈ။ ၵွပ်ႈပိူဝ်ႈၸိူင်ႉၼႆ သိၼ်သီႇလၼႆႉ ၼႆၵေႃႈ မၼ်းလမ်ႇလွင်ႈတႄႉတႄႉၼႆႉ ၸွင်ႇလမ်ႇလွင်ႈ လမ်ႇလွင်ႈ ပဵၼ်ပိူင်ၶိုၵ်ႉလူင်မၼ်းယဝ်ႉ။ ၵွပ်ႈပိူဝ်ႈၸိူင်ႉၼၼ် သိၼ်ႁဝ်းၼႆႉ ပေႃးႁဝ်းၼဝ်ႈဝႆႉတၢင်းၼႂ်းၼႆၵေႃႈ သိၼ်ႁဝ်း သင်ဝႃႈမၼ်းသႂ် ပေႃးၼႆၵေႃႈ ၸႂ်ႁဝ်းၼႆႉ ဢမ်ႇၼိမ်လႆႈ၊ ၸွင်ႇတေၼိမ်လႆႈ ဢမ်ႇၼိမ်လႆႈ။ ၼႆႉႁွင်ႉဝႃႈသင်၊ ၼႆႉႁွင်ႉဝႃႈ တုၵ်ႉသီႇလ၊ ႁွင်ႉဝႃႈႁိုဝ်ၵေႃႈ တုၵ်ႉသီႇလ။ သိၼ်ၵဝ်ႇသဝ်ႈဝဝ်းလမ် သိၼ်ႁၵ်း သိၼ်ၶၢတ်ႇ သိၼ်ပွင်ႇ သိၼ်လၢႆး သိၼ်လၢင်ႇၼႆႉ မၼ်းမီးလၢႆမဵဝ်း။ ၼႆႉပဵၼ်တုၵ်ႉသီႇလဝႃႈ။ ဢပြမၸႃႇရီႇ ပြမၸႃႇရီႇ ပတိၺ်ႇၺေႃး ၼႆႉ ဢမ်ႇပဵၼ်ၸဝ်ႈထွတ်ႈၸဝ်ႈမျၢတ်ႈႁေ ဢမ်ႇပဵၼ်ၵူၼ်းၵျၢင်ႉၵမ်မျၢတ်ႈႁေ သမ်ႉႁဵတ်းၵဵင်ႈယိုၼ်ဝႃႈ ႁဝ်းပဵၼ်ၵူၼ်းၵျၢင်ႉၵူၼ်းမျၢတ်ႈ ၵူၼ်းၵမ်ၵူၼ်းမျၢတ်ႈၼႆႉ ၼႆႉၵေႃႈပဵၼ်တုၵ်ႉသီႇလဝႃႈၼႆၼေႃႈ။ ဢသမၼေႃး သမၼေႃး ပတိၺ်ႇၺေႃးဝႃႈ ဢသမၼေႃး သမၼေႃး ပတိၺ်ႇၺေႃးၼႆႉ ႁဝ်းသမ်ႉပဵၼ်ပုၵ်ႉၵူဝ်ႇဢၼ်မီးသိၼ်ၼႆႉ သမ်ႉဝႃႈႁဝ်းပဵၼ်ၵူၼ်းမီးသိၼ် ႁဝ်းမီးသိၼ်သီႇလ သမ်ႉဝႃႈႁဝ်းယိုၼ်ဝႃႈႁဝ်းပဵၼ်ၵူၼ်းမီးသိၼ်ၼႆႉ ၸိူဝ်းၼႆႉ ၼႆႉပဵၼ်တုၵ်ႉသီႇလယဝ်ႉ ရႁၢၼ်းၶဝ်ဢိူၺ်းၼႆႉ ၽြႃးပဵၼ်ၸဝ်ႈဝႃႈၸိူင်ႉၼႆ။ ၵွပ်ႈပိူဝ်ႈၸိူင်ႉၼႆ ပေႃးဝႃႈ သိၼ်ႁဝ်းဢမ်ႇမၼ်ႈဢမ်ႇၵိုမ်း ပေႃးၼႆၵေႃႈ ၼႆႉမိူၼ်တင်းဝႃႈ မႆႉၼဝ်ႈၼႂ်းဝႃႈ မိူၼ်မႆႉပဵၼ်သင်ၵေႃႈ ပေႃးဝႃႈမႆႉၼဝ်ႈၼႂ်းၼႆၼႆႉ ႁဝ်းမႃးႁဵတ်းၵၢၼ်တြႃးၵေႃႈ ၸႂ်ႁဝ်းၼႆႉ ဢမ်ႇၼိမ်လႆႈ ၸွင်ႇတေၼိမ်လႆႈ။ သိၼ်ၵူၼ်းႁိူၼ်းၼႆၵေႃႈ တေလႆႈပႂ်ႉပႃးသိၼ်ႁႃႈၼႆႉ တေလႆႈပႂ်ႉပႃးႁၼ်ၵေႃႈ ပႂ်ႉပႃးသိၼ်ႁႃႈ တေလႆႈပႂ်ႉပႃးသိၼ်ႁႃႈ ၼၼ်ႉၵေႃႈသိၼ်ပႅတ်ႇ ၼၼ်ႉၵေႃႈသိၼ်ၵဝ်ႈ သိၼ် 10 ၼႆႉပဵၼ်သိၼ်ၵူၼ်းႁိူၼ်း။ ပေႃးသိၼ်ၸဝ်ႈသၢင်ႇၼႆၵေႃႈ သိၼ် 10 လိင်ႇ 10 ပိူင် တၢမ်ႇ 10 ပိူင် သီႇၶိယ 75 ၼႆႉ ၼႆႉပဵၼ်သိၼ်ယႃႇ သိၼ်ၸဝ်ႈသၢင်ႇၶဝ်ယဝ်ႉ။ သင်ဝႃႈပဵၼ်သိၼ်ရႁၢၼ်းၼႆၵေႃႈ သိၵ်ႉၶႃႇပုတ်ႈ 227 ၵႃႈႁိုဝ်ၵေႃႈ သိၵ်ႉၶႃႇပုတ်ႈ 227 ၼႆႉ တေလႆႈပႂ်ႉမၼ်ႈၵိုမ်းဝႆႉ။ သင်ဝႃႈၸိူဝ်းပဵၼ်ၵူၼ်းႁိူၼ်း ၸိူဝ်းမႃးဢဝ်တြႃးၼႆၵေႃႈ တေလႆႈၶိုၼ်းမႄးလိုမ်းသိၼ် ထၢပ်ႈသိၼ်ႁဝ်းၵူႈဝၼ်း။ ၸဝ်ႈသၢင်ႇၶဝ် ၸဝ်ႈၸၢင်းၶဝ်ၼႆၵေႃႈ တေလႆႈသီဢႃႇပတ်ႉ လၢတ်ႈတေႇသၼႃႇၵၼ် ၵူႈၶၢဝ်းၵူႈဝၼ်းၼႆႉ ႁဵတ်းၵၢၼ်တြႃးၼႆႉ ၸင်ႇတေပဵၼ်သိၼ်ၼဝ်ႈဢေႈ ၸင်ႇတေႁဵတ်းၵၢၼ်တြႃး ၸႂ်ႁဝ်းၸင်ႇတေၼိမ်ဝႃႈ။ ပေႃးဝႃႈပဵၼ်သီႇလဝိသုတ်ႉထိၵွၼ်ႇ ၸိတ်ႉတဝိသုတ်ႉထိၼႆ ၸႂ်ၼႆႉ ၸင်ႇတေၸၢင်ႈၼိမ်ဝႃႈ။ ပေႃးဝႃႈႁဝ်းဢမ်ႇမီးသိၼ်ၼႆတႄႉၵေႃႈ ၸႂ်ႁဝ်းၼၼ်ႉ ဢမ်ႇၼိမ်လႆႈၼႆ ၸွင်ႇတေၼိမ်လႆႈႁိုဝ်။ ၵွပ်ႈပိူဝ်ႈၸိူင်ႉၼၼ် သိၼ်ဢၼ်ဝႃႈၼၼ်ႉ ႁဝ်းဝႆႉမဝ်မၢင်ၼႆႉ ဢမ်ႇလႆႈဝႃႈ ၸွင်ႇတေလႆႈ။ တေဢမ်ႇလႆႈဝႆႉမဝ်မၢင် ၽြႃးပဵၼ်ၸဝ်ႈဝႃႈ တေလႆႈဝႆႉၼၵ်းၼၵ်းၸူမ်ၸူမ်ဝႃႈ သိၼ်ၸဝ်ႈၵဝ်ႇၼႆႉ။ ပေႃးဝႃႈသိၼ်ႁဝ်း မၼ်းႁူင်ႈဝႆႉ မၼ်းႁၵ်းဝႆႉၼႆၵေႃႈ ၸႂ်ႁဝ်းၼႆႉ တေဢမ်ႇၼိမ်လႆႈၼႆ။ သိၼ်ၼႆႉ ႁဝ်းလူဝ်ႇလႆႈဝႆႉ ၵႃႈၶၼ်ယႂ်ႇ ႁဝ်းတူၺ်း မိူၼ်ၸိူင်ႉၼင်ႇ ၸဝ်ႈမႁႃႇတိတ်ႉသၼႆႉ ၸဝ်ႈဢၼ်ၵေႃႈ မႁႃႇတိတ်ႉသ ၶမ်ႈဝၼ်းဢွၼ်တၢင်းသုတ်းၼၼ်ႉ ၸဝ်ႈလၢတ်ႈၼႄ ဢၼ်ဝႃႈ မၼ်းၵေႃႈၶတ်းၸႂ် လုင်းရႁၢၼ်းၼႆႉၵေႃႈ ၶတ်းၸႂ်ၵၢၼ်တြႃးၼႂ်းထိူၼ်ႇလႄႈ ၼွင်ႉပႂ်ႉမၼ်း သမ်ႉၶႂ်ႈႁိမ်ဢဝ်ၶူဝ်းလဵင်း ဢၼ်ဢူႈမႄႈၶဝ်ဝႆႉပၼ် ၼွင်ႉၸၢႆးမၼ်းၼၼ်ႉၼေႃႈ ဢၼ်ပဵၼ်ၽူဝ်မၼ်းၼၼ်ႉ ၵေႃႈႁိမ်ဢဝ် ပဵၼ်ၼွင်ႉပႂ်ႉမၼ်းၼႆႉ လေႃးၽယႂ်ႇ သမ်ႉၶႂ်ႈႁိမ်ဢဝ် သမ်ႉၵူဝ် ၸဝ်ႈမႁႃႇတိတ်ႉသၼႆႉ ထၢၵ်ႈမႃးဝႃႈ။ ပေႃးမၼ်းထၢၵ်ႈမႃးၼႆ သင်ဝႃႈမၼ်းမႃးတႄႇၼႃႈႁေႃတေႃႇႁိူၼ်း ပေႃးၼႆၸိုင် တေမႃးဢဝ်လုၵ်ႈဢဝ်မေးႁေၼႆၵေႃႈ ၶူဝ်းႁိူၼ်းၼၼ်ႉ မီးဝႆႉၼႆ တေလႆႈပၼ်မၼ်းၶိုင်ႈၼိုင်ႈၼႆ ဢမ်ႇၶႂ်ႈပၼ်ဝႃႈ။ ၵွပ်ႈပိူဝ်ႈၸိူင်ႉၼႆ ၵူဝ်မၼ်းထၢၵ်ႈၼႆဝႃႈ။ မၼ်းႁဵတ်းမုၼ်ၸဝ်ႈဢၼ်ဝႃႈၼၼ်ႉ ဢမ်ႇထၢၵ်ႈၼႆၵေႃႈ သမ်ႉဝႃႈလႆႈလူး ၸွင်ႇတေဝႃႈလႆႈ။ ၼင်ႇႁိုဝ်မၼ်းတေဢမ်ႇထၢၵ်ႈၼၼ်ႉ တေလႆႈႁဵတ်းႁိုဝ်ၼေႃႈၼႆ ဢၼ်ပဵၼ်ၼွင်ႉပႂ်ႉမၼ်းၼႆႉ ဝူၼ်ႉဝူၼ်ႉၼႆ ဢမ်ႇၸၢင်ႈႁဵတ်းႁိုဝ် တၢင်းဝူၼ်ႉၽူႈယိင်း ၼမ်ႉၵူတ်ႉၵူႈၵေး ဢၼ်ၼၼ်ႉၼႃႇၼေႃႈ။ ၼမ်ႉၼႆႉမၼ်းၵူတ်ႉၼႃႇ ၸႂ်ၵူတ်ႉၼႃႇ ဢီႈၸႂ်ၵူတ်ႉၼႆၵေႃႈ မၼ်းၵေႃႈ ၸင်ႇႁဵတ်းႁိုဝ် ၸင်ႇၵႂႃႇၸၢင်ႈၵူၼ်းႁၢႆႉၼႆႉ ၵႂႃႇၸၢင်ႈၵူၼ်းႁၢႆႉၵေႃႈ ၸႂ်ႉမႃးႁႅမ်ပႅတ်ႈ ၸဝ်ႈမႁႃႇတိတ်ႉသၼႆႉ ႁႅမ်တၢႆပႅတ်ႈလႄႈၼႆႉ။ ၸဝ်ႈမႁႃႇတိတ်ႉသၼႆႉၵေႃႈ မၼ်းၵေႃႈ ၵူၼ်းၸူၼ်ၶဝ်မႃးၺွပ်းႁႂ်ႈမတ်ႉမၼ်းၼႃႇ ႁဵတ်းသင်ၵေႃႈ မီးတၢင်းၽိတ်းသင် သူလႄႈတင်းၵဝ်ၼႆႉ ၶဵၼ်ၵၼ်ၵေႃႈ ႁဝ်းဢမ်ႇပဵၼ် ႁူႉၵေႃႈ ႁဝ်းဢမ်ႇႁူႉၸၵ်းၵၼ်ၼႆႉ ၵွပ်ႈပိူဝ်ႈသင်ၼႆ ၼႆႉ ၵွပ်ႈပိူဝ်ႈသင်ၵေႃႈ ဢမ်ႇၸႂ်ႈ ႁဝ်းၵေႃႈ ဢမ်ႇၸင်းၸဝ်ႈ ဢမ်ႇႁၵ်ႉၸဝ်ႈ ၵူၺ်းၵႃႈ တင်းၸဝ်ႈလႄႈတင်းႁဝ်းၼႆႉ ၼႆႉ မီးလွင်ႈသင်သေတႃႉၵေႃႈ ႁဝ်းလႆႈၵိၼ်ၸၢင်ႈပိူၼ်ႈ ဝႃႈၼႆ လႆႈၵိၼ်ၸၢင်ႈပိူၼ်ႈမႃးၵေႃႈ ပေႃးႁဝ်းလႆႈၵိၼ်ၸၢင်ႈပိူၼ်ႈၵေႃႈၼႆႉ မဵဝ်းၵႂၢမ်းလႆႈဝႃႈ ၽႃႉလႆႈမၵ်း မၢၵ်ႇႁိၼ်ႁၵ်း ၵပ်းဢမ်ႇလႆႈ ဢၼ်ဝႃႈၼၼ်ႉ ႁဝ်းပေႃးလႆႈၵိၼ်ၸၢင်ႈမႃးယဝ်ႉ မိူဝ်ႈၽုၵ်ႈၼႆႉ ဢၼ်ႁဝ်းၵိၼ်ၸၢင်ႈမႃးၼႆႉ ၶဝ်ဝႃႈ ၶဝ်ဢမ်ႇၶႂ်ႈႁၼ်ၸဝ်ႈႁဝ်းမီးၼႂ်းမိူင်းၵူၼ်းၼႆဝႃႈၼႆ။ ဢေႃႈ ဝႃႈၼၼ်ႁႃႉ ပေႃးၼႆၵေႃႈ မိူဝ်ႈၽုၵ်ႈၼႆႉ တေႃႇထိုင်မိူဝ်ႈၼႆႉ တင်းၶိုၼ်းၼႆႉ သူပၼ်ၵဝ်ၶၢဝ်းယၢမ်း ယႃႇပေၽူမ်ႈဢဝ်ၵဝ်တၢႆ ၵဝ်ပႆႇလႆႈတြႃး။ ပေႃးပႆႇလႆႈတြႃးၼႆႉ ဢမ်ႇပႆႇၵိုင်ႇတၢင်းတၢႆဝႃႈ။ ပေႃးပႆႇလႆႈတြႃးၼႆ ၸွင်ႇပႃးၵိုင်ႇတၢင်းတၢႆ ပႆႇၵိုင်ႇတၢႆၼႆ ႁႂ်ႈၵဝ်လႆႈႁဵတ်းၵၢၼ်တြႃးၶိုၼ်းၼိုင်ႈဝႃႈၼႆ။ ယွၼ်းဢၶႂၢင်ႉၶိုၼ်းၼိုင်ႈဝႃႈၼႆ။ ယွၼ်းၵႃႈႁိုဝ်ၵေႃႈ ၶိုၼ်းၼိုင်ႈ။ ၸူၼ်ၸိူဝ်းၼၼ်ႉၵေႃႈဝႃႈ ဢမ်ႇလႆႈ ၵူဝ်ၸဝ်ႈလၵ်ႉပၢႆႈပႅတ်ႈၵၢင်ၶိုၼ်း ၵေႃႈဢမ်ႇလၵ်ႉပၢႆႈၼႆ ႁဝ်းတေမတ်ႉဝႆႉ ဢမ်ႇတပ်ႉလူဝ်ႇမတ်ႉ ႁဝ်းဢမ်ႇပၢႆႈၼႆ။ ဢမ်ႇ ႁဝ်းဢမ်ႇယုမ်ႇလႆႈၸဝ်ႈၼႆ ၵူၼ်းမႅၼ်ႈမဵဝ်း ၵူဝ်တၢႆၵူႈၵေႃႉယဝ်ႉၼႆ ၸွင်ႇၵူဝ်တၢႆ ဢမ်ႇၵူဝ်တၢႆ ၵူဝ်ၸဝ်ႈႁဝ်းလၵ်ႉပၢႆႈၼႆ ဢမ်ႇပၢႆႈၼႆ။ ပေႃးၼၼ်ၵေႃႈ ၸဝ်ႈတေႁဵတ်းႁိုဝ်ၼႆလႃႇ ၸဝ်ႈဢမ်ႇပၢႆႈၼၼ်ႉၼႆ လီယဝ်ႉ မၼ်းၸဝ်ႈဢဝ်မၢၵ်ႇႁိၼ်လူင်ယႂ်ႇယႂ်ႇ မႃးယေႃႈပႅတ်ႈၶႃမၼ်းၸဝ်ႈ ႁၵ်းပႅတ်ႈတင်းသွင်ၶွၼ်။ ၵေႃႈမႄႈ ၶႃမၼ်းၸဝ်ႈႁၵ်းယဝ်ႉၼႆ ၸွင်ႇတေၸၢင်ႈဢႅၼ်ႇ ၸၢင်ႈဢႅၼ်ႇဢဝ် ယၢပ်ႇတူၺ်းဝေႇတၼႃႇ ၶႃမၼ်းၼႆႉ ၸဵပ်းၸဵပ်းၶိုၼ်ႈၶိုၼ်ႈ။ မၼ်းၵေႃႈဝႆႉၸႂ်ဝႃႈ မိူၼ်မၢၵ်ႇမူင်ႈၼွၵ်ႈဝၢၼ်ႈ ၸႂ်တူဝ်ၵဝ်ၼႆႉ တတ်းၸႂ်ပႅတ်ႈလႄႈ ၸႂ်မၼ်းၼႆႉၵေႃႈ တဵၼ်ႈတဵၼ်ႈၼႆႉ ဢမ်ႇၼိမ်ဢႃႈ။ ၵမ်းလိုၼ်းသုတ်း မၼ်းၸဝ်ႈၼႆႉ လႆႈမႃးၶုၵ်းၶူၼ်ႉဝူၼ်ႉၶွပ်ႇဢၼ်လႂ်ၼႆ ၶုၵ်းၶူၼ်ႉဝူၼ်ႉၶွပ်ႇသိၼ်မၼ်းၸဝ်ႈဝႃႈၼႆ။ ၶုၵ်းၶူၼ်ႉဝူၼ်ႉၶွပ်ႇဢၼ်လႂ်ဢေႃႈ။ ဢေႃႈ ၵေႃႈမႃးပဵၼ်ရႁၢၼ်းၼႆႉ သိၵ်ႉၶႃႇပုၵ်ႉၵေႃႈ သင် 227 ၼႆ ၸွင်ႇမၼ်ႈၵိုမ်းႁႃႉ ဢမ်ႇမၼ်ႈၵိုမ်းႁႃႉၼႆ မၼ်းၶတ်းၸႂ်တူၺ်းၼႆ သိၼ်မၼ်းၼႆႉ ဢမ်ႇသဝ်ႈဢမ်ႇလၢင်ႇသေတီႈဝႃႈ။ ဢေႃႈ သိၼ်ၵဝ်ၼႆႉ သႂ်ယူႇလူး၊ ပေႃးမီးသိၼ်ယူႇၼႆတႄႉ မီးတၢင်းၽိတ်းထၢင်ႇၼႆႉ မီးၸႂ်ၵုၵ်ႉၵုၵ်ႉသႃႉ ၸႂ်ၽူင်ႉၸႂ်ပိဝ်ၼႆႉ မီးဝႃႈ။ ၼႆႉ ပေႃးဝႃႈသိၼ်ႁဝ်းမၼ်ႈၼႆ မိူဝ်ႈၸမ်တၢႆၼၼ်ႉၼႆ ၸႂ်ၽူင်ႉၸႂ်ပိဝ်ၼႆႉ မီးဝႃႈ။ ၸွင်ႇမီး ဢမ်ႇမီး။ ပေႃးသိၼ်မၼ်ႈၼႆလႄႈၵေႃႈ မိူဝ်ႈၸမ်တၢႆၼႆႉ ၸၢင်ႈၵႆႉပဵၼ်ၸႂ်ၽူင်ႉၸႂ်ပိဝ်ၼႆႉ။